လိူၼ်ႈတူၺ်းၶလိပ်ႉဝီႇတီႇဢူဝ်ႇလၢႆလၢႆၵေႃႈ လႆႈငိုၼ်းၼႆၶႃႈၼႃႈ။ ၶလိပ်ႉၼႆႉၼေႃႈ ဢွမ်တေမႃးသွၼ်ၶႃႈၼႃႈ ဝႃႈလွၵ်းလၢႆးမၼ်းမီးၸိူင်ႉႁိုဝ် ယဝ်ႉၵေႃႈ လွၵ်းလၢႆးထွၼ်ငိုၼ်းမၼ်းႁဵတ်းၸိူင်ႉႁိုဝ်ၼႆၶႃႈၼႃႈ။ ယႃႇလိုမ်းတူၺ်းၶလိပ်ႉၼႆႉႁႂ်ႈသုတ်းၶႃႈၼႃႈ။ ပေႃးၵေႃႈ ၶဝ်ၶႂ်ႈႁူႉၼႆၶႃႈၼႃႈ။ Let's go ႁဝ်းမႃးတူၺ်းၸွမ်းၵၼ်ၶႃႈ။ ၵူႈၵေႃႉ သင်ၵေႇတူၺ်းတၢင်းၼိူဝ်ၼႆႉၶႃႈၼႃႈ။ ဢၼ်ၼႆႉတေပဵၼ်ၼွင်ႉဢွမ်တူၺ်းမိူဝ်ႈၼႆႉၼႆၶႃႈၼႃႈ။ ၵေႃႈလႆႈယူႇ 10,600 ၼႆၶႃႈၼႃႈ။ ၵေႃႈၵႂႃႇလႅၵ်ႈပဵၼ်ငိုၼ်းလႆႈၼႆၶႃႈၼႃႈ။ လွၵ်းလၢႆးၶဝ်ႈတူၺ်းမၼ်းႁၢမ်ႈႁဵတ်းႁိုဝ်လႃႇၼႆၵေႃႈ ၶဝ်ႈမႃးတီႈၶျွင်ႈၶွင်ႁဝ်းၶႃႈၼႃႈ။ ယဝ်ႉၵေႃႈ ၵူတ်းၶဝ်ႈမႃးတီႈၼႆႈၶႃႈၼႃႈ။ ယဝ်ႉၵေႃႈ ပေႃးဝႃႈႁဝ်းတေလပ်ႉၸူမ်းဝီႇတီႇဢူဝ်ႇ ႁႂ်ႈမၼ်းလႆႈငိုၼ်းၼႆၵေႃႈ ၵူတ်းၶဝ်ႈတီႈလပ်ႉၸူမ်းၼႆၼႆၶႃႈၼႃႈ။ ၵူတ်းၶဝ်ႈတီႈၼႆႈ။ ပေႃးဝႃႈႁဝ်းၵူတ်းၶဝ်ႈမႃးယဝ်ႉၼႆၵေႃႈ မၼ်းၵေႃႈတေပဵၼ် ပၼ်ႇမူၼ်းႁႂ်ႈၼႆၶႃႈၼႃႈ။ ပေႃးဝႃႈမၼ်းႁွပ်ႈယဝ်ႉၼႆၵေႃႈ မၼ်းၵေႃႈ ငိုၼ်းမၼ်းၵေႃႈတေၶိုၼ်ႈၶႃႈၼႃႈ။ ႁဝ်းတွင်ႈတူၺ်းဝီႇတီႇဢူဝ်ႇမၼ်းႁႂ်ႈသုတ်းၶႃႈၼႃႈ။ ပေႃးဝႃႈဝေးလႃးႁဝ်းထွၼ် လွၵ်းလၢႆးထွၼ်မၼ်းသမ်ႉႁဵတ်းၸိူင်ႉႁိုဝ်လႃႇၼႆ ဢၼ်ၼႆႉၼွင်ႉဢွမ်လႆႈ 12 ဝၢတ်ႇယဝ်ႉၶႃႈၼႃႈ။ 12 ဝၢတ်ႇၼႆႉပဵၼ်ငိုၼ်းထႆးၶႃႈၼႃႈ။ ဢၼ်ၼႆႉၼွင်ႉဢွမ်သႃမၢတ်ႈတိူမ်းငိုၼ်းၽူင်းလႆႈၶႃႈ။ ပေႃးႁဝ်းတေထွၼ် တေတိူမ်းငိုၼ်းၽူင်းၼႆၵေႃႈ ႁဝ်းၵေႃႈၵူတ်းၶဝ်ႈတီႈၼႆႈၶႃႈၼႃႈ။ ထွၼ်ငိုၼ်းၼႆၼႆၶႃႈၼႃႈ။ ႁဝ်းၶႂ်ႈဢူၼ်းၶဝ်ႈပၼ်းသီးႁဝ်းၵေႃႈလႆႈ တိူမ်းငိုၼ်းၽူင်းၵေႃႈလႆႈၼႆၶႃႈၼႃႈ။ ၵေႃႈမႃးလိူၵ်ႈတိူမ်းငိုၼ်းၼႆၶႃႈၼႃႈ။ ပေႃးမိူၼ်ၸိူင်ႉဝႃႈ ႁဝ်းၶႂ်ႈထွၼ်ငိုၼ်းသူတ်းၼႆၵေႃႈ ၵူတ်းၵႃႈၼႆႈၶႃႈၼႃႈ။ ၶႃႈၼႃႈ ၶဝ်တေႁႂ်ႈထွၼ် ပေႃးဝႃႈႁဝ်းလႆႈ 5 ဝၢတ်ႇၶိုၼ်ႈၼိူဝ်ၶႃႈၼႃႈ။ ပေႃးဝႃႈပႆႇတဵမ် 5 ဝၢတ်ႇတႄႉ တေထွၼ်လႆႈၶႃႈ။ 5 ဝၢတ်ႇ လႄႈၵေႃႈ 15 ဝၢတ်ႇ 50 ဝၢတ်ႇ 500 ဝၢတ်ႇၼႆၶႃႈၼႃႈ။ ၵေႃႈမႃးထွၼ် ၼွင်ႉဢွမ်တေတိူမ်းငိုၼ်းၼႆလႄႈ ၼွင်ႉဢွမ်ၵူတ်းၵႃႈၼႆႈၶႃႈၼႃႈ။ ဢၼ်ၼႆႉ ၼွင်ႉဢွမ်ယၢမ်ႈတိူမ်းၵႂႃႇပွၵ်ႈၼိုင်ႈယဝ်ႉၶႃႈၼႃႈၼႆႉ။ ၼႆႉၶႃႈၼႃႈ ႁဝ်းၵေႃႈမႃးၵူတ်း 10 ဝၢတ်ႇၼႆႉၶႃႈၼႃႈ။ ဢၼ်ၼႆႉၶႃႈ တိူမ်းငိုၼ်း ดีแทค ၼႆႉၵေႃႈ ႁဝ်းၵေႃႈမႃးလိူၵ်ႈၶိူဝ်းၶၢႆတီႈၼႆႈၶႃႈၼႃႈ။ ပဵၼ် AIS 5 ดีแทค 5 ၼႆႉ ပဵၼ် ထရူးမုၵ်ႉ 5 ဢီႈသင်ဢႃႈ ၸိူဝ်းၼႆႉၵေႃႈ မႃးလိူၵ်ႈလႆႈၼႆႉၶႃႈၼႃႈ။ တေမီးပၼ်ၵႃႈၼႆႈၶႃႈ။ ၼွင်ႉဢွမ်ပဵၼ် ดีแทค ၼႆႉ ၼွင်ႉဢွမ်လိူၵ်ႈဢဝ်ၶႃႈၼႃႈ။ ယဝ်ႉၵေႃႈမႃးၵူတ်းၸမ်ၼူၼ်ငိုၼ်းၵႃႈၼႆႈၶႃႈ။ ဢၼ်ၼႆႉၸွင်ႇႁၼ်ၶႃႈၼႃႈ။ ပေႃးႁဝ်းယိုၼ်ယၼ်ၼႆၵေႃႈ မၼ်းတေတိူမ်းငိုၼ်းၵႂႃႇၶႃႈၼႃႈ။ ဢၼ်တၢင်းၼိူဝ်ၼႆႉ တေပဵၼ်မၢႆၽူင်းၶႃႈ။ ဢၼ်ၼႆႉတေပဵၼ်ၶိူဝ်းၶၢႆ ดีแทค ၼႆၵေႃႈ သႂ်ႇၵႃႈၼႆႈၶႃႈၼႃႈ။ ၸမ်ၼူၼ်ထီႉတိူမ်းၼႆၶႃႈၼႃႈ ၵေႃႈ 10 ဝၢတ်ႇၼႆၶႃႈၼႃႈ။ ဢၼ်ၼႆႉၶႃႈၼႃႈ။ ပေႃးႁဝ်းၵူတ်းတီႈဢၼ်ၼႆႉၵေႃႈ မၼ်းတေတိူမ်းၵႂႃႇၶႃႈၼႃႈ။ ၵေႃႈႁဵတ်းၼႆၵူၺ်းၶႃႈၼႃႈ။ ၵေႃႈၶႅၼ်းသေႁဝ်းလိူၼ်ႈတူၺ်းဝီႇတီႇဢူဝ်ႇလၢႆလၢႆၼၼ်ႉၶႃႈၼႃႈ။ ၵေႃႈ ထၢမ်ဝႃႈမၼ်းလႆႈၼမ်ယူႇႁႃႉၼႆ မၼ်းၵေႃႈဢမ်ႇလႆႈၼမ်ၼႃႈ ၵူႈၵေႃႉ တႄႇဝႃႈမၼ်းၵေႃႈပေႃးတိူမ်းငိုၼ်းၽူင်းယူႇၶႃႈၼႃႈ။ တွၼ်ႈတႃႇတီႈၽႂ်လၢႆႈလဵၼ်ႈတင်းဝၼ်းတင်းဝၼ်း ၸိူင်ႉၼၼ်တႄႉ တေလႆႈၼမ်ယူႇၶႃႈၼႃႈ။ ဢၼ်ၼႆႉၼွင်ႉဢွမ်ဢမ်ႇလဵၼ်ႈတင်းဝၼ်းၶႃႈၼႃႈ၊ လဵၼ်ႈဝေးလႃးဝၢင်ႈ ပေႃးႁဵတ်းၵၢၼ်ၸိူင်ႉၼၼ်ၵူၺ်းၶႃႈၼႃႈ။ ပေႃးတွၼ်ႈတႃႇၵူၼ်းတီႈဢမ်ႇႁဵတ်းၵၢၼ်သေ လဵၼ်ႈတင်းဝၼ်းတင်းဝၼ်းတႄႉ တေလႆႈၼမ်ယူႇၼႆၶႃႈၼႃႈ။ ၵေႃႈပေႃးတိူမ်းငိုၼ်းၽူင်းဢိတ်းဢွတ်းၵေႃႈ ဢူဝ်ႇၶေႇၶႃႈ။